မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသၢမ်တွၼ်ႈ။ တွၼ်ႈထီႉၼိုင်ႈၶႃႈ ၾူၼ်တူၵ်းႁႅင်း လိၼ်ၵူၼ်ႇပင်း တီႈမိူင်းၶႄႇ မီးၵူၼ်းလူႉသဵင်ႈသၢႆၸႂ်လႄႈ ၵူၼ်းႁၢႆလၢႆ ႁိူၼ်းယေးၵေႃႈ လူႉၵွႆတင်းၼမ်ၼႆၶႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ၸဝ်ႈၼႃႈတီႈၶဝ် လူင်းပိုၼ်ႉတီႈ ၵူတ်ႇထတ်း ၸွမ်းသႅင်ႇလၢၼ်ႉ ၸွမ်းၵၢတ်ႇ ဝႃႈသင်ဝႃႈၸိူဝ်းၼႆႉႁေၵေႃႈ ႁူပ်ႉထူပ်းႁၼ် ႁႅင်းၵၢၼ် ဢၼ်ဢမ်ႇၸွမ်းမၢႆမီႈ တင်းၼမ်။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ မီးၵူၼ်းယၢတ်ႇတူၵ်းတူၼ်ႈတၢၼ်ၼႆႉ သၢမ်ၵေႃႉယဝ်ႉ ဝႃႈၼႆဢေႃႈ။ ဢွၼ်တၢင်းပိူၼ်ႈတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈထီႉ 5 ပီ 2025 မိူဝ်ႈဝႃးၼႆႉၵူၺ်းၼႆၶႃႈၼေႃႈ။ ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾူၼ်လူင်တူၵ်းႁႅင်း တီႈၼႂ်းဝဵင်းလူင်ၵုၺ်ႇၸူဝ်း တၢင်းပွတ်းၸဵင်ႇၸၢၼ်းဝၼ်းတူၵ်း ၸိုင်ႈမိူင်းၶႄႇၶႃႈ။ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ် တီႈဢေႇမၼ်းသွင်ၵေႃႉ ဢၼ်ႁၢႆလၢႆဝႆႉမီး 19 ၵေႃႉ။ ၸဝ်ႈၼႃႈတီႈၶဝ်ၵေႃႈ ဢဝ်ဢဵၼ်ႁႅင်းတင်းၼမ်သေၵေႃႈ ၶဝ်ႈထိုင်ၼႂ်းပိုၼ်ႉတီႈ ပိူဝ်ႈတႃႇၸွႆႈထႅမ်ၼႆၶႃႈ။ တၢင်းၾၢႆႇလူင်ပွင်ၸိုင်ႈၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉ ႁႂ်ႈၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈသတိ ၵဵဝ်ႇၵပ်းလွင်ႈၽေးသၽႃႇဝ မိူၼ်ၼင်ႇပီႈၼွင်ႉၸိူဝ်းဢၼ်ယူႇဝႆႉတီႈဝဵင်းလူင်ၵုၺ်ႇၸူဝ်းလႄႈ ႁိမ်းႁွမ်း မိူၼ်ၸိူင်ႉၼင်ႇ ႁူဝ်ၼၢၼ် လႄႈ ၸဵင်းၶျီး လႄႈ ၸိူဝ်းၼႆႉၶႃႈ။ ယၢမ်းၽွင်းတေႃႈလဵဝ်ၼႆႉ တၢင်းၾၢႆႇလူင်ပွင်ၸိုင်ႈၵေႃႈ လႆႈသူင်ႇဢဵၼ်ႁႅင်းၸဝ်ႈၼႃႈတီႈၼႆႉ မွၵ်ႈ 400 ၵေႃႉၶႃႈၼႃႇ ႁူမ်ႈပႃးထိုင် ၵေႃႉသိုၵ်းၵေႃႉႁၢၼ် လႄႈ ၾၢႆႇၶႄၾႆးၸိူဝ်းၼႆႉ ၵႂႃႇထိုင်တီႈၼႂ်းပိုၼ်ႉတီႈ ဢၼ်ၺႃးၽေးသၽႃႇဝၼၼ်ႉႁေၵေႃႈ ႁႃလၢႆးတၢင်း ၸွႆႈထႅမ်ပၼ်ၵူၼ်းဝၢၼ်ႈၵူၼ်းမိူင်းယူႇႁေၼႆဢေႃႈ။ ၵွပ်ႈပိူဝ်ႈဝႃႈ ၵူၼ်းၵေႃႈလူႉသဵင်ႈသၢႆၸႂ် ဢၼ်ႁၢႆၵေႃႈမီးႁေလႄႈ ႁိူၼ်းယေးတီႈယူႇတီႈသဝ်း ဢၼ်ၺႃးလိၼ်တဵင်ၵူၼ်ႇပင်းသႂ်ႇ လႆႈလူႉၵွႆၵႂႃႇၸိူဝ်းၼႆႉၵေႃႈ မီးတင်းၼမ်ၼႆၶႃႈဢေႃႈ။ မိူဝ်ႈဝူင်ႈတီႈပူၼ်ႉမႃးၼၼ်ႉၶႃႈ တီႈဝဵင်းလူင်ၵႂၢင်းတုင်ႇ လႄႈ တၢင်းၵႂၢင်းၶျီး တၢင်းပွတ်းတွၼ်ႈတႂ်ႈၶွင်မိူင်းၶႄႇၵေႃႈ မိူၼ်ၵၼ်ၼေႃႈ ၺႃးၾူၼ်တူၵ်းႁၢဝ်ႈႁႅင်းႁေၼေႃႈ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇၸဵတ်းၵေႃႉ ဢၼ်ႁၢႆလၢႆၵႂႃႇၵေႃႈ မီးတင်းၼမ်ၸိူင်ႉၼႆၶႃႈဢေႃႈ။ ပေႃးဝႃႈမႃးတူၺ်းတီႈၼႂ်းမိူင်းၶႄႇၼႆႉၵေႃႈ တေလႆႈဝႃႈပဵၼ်မိူင်းၼိုင်ႈၶႃႈၼေႃႈ ဢၼ်ၸၢင်ႈၺႃးၽေးသၽႃႇဝႁႅင်း မိူၼ်ၸိူင်ႉၼင်ႇ လိၼ်ၵူၼ်ႇလိၼ်ပင်း ၼမ်ႉထူမ်ႈၼမ်ႉၼွင်း လႄႈ ၸိူဝ်းၼႆႉၼႆၶႃႈ။ ၵွပ်ႈပိူဝ်ႈဝႃႈ ပဵၼ်မိူင်းတီႈမီးၵူၼ်းယူႇသဝ်းၼမ်ႁႅင်းၼႃႇ လႄႈ မီးပိုၼ်ႉတီႈလွႆ ဝႃႈသင်ဝႃႈၸိူဝ်းၼႆႉၼမ်ၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈလူင်းပိုၼ်ႉတီႈ ၵူတ်ႇထတ်းလၢႆတီႈလၢႆတၢင်းၼႆၶႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈထီႉ 5 ပီ 2025 ၼၼ်ႉ ယူႇတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶႃႈ ၵေႃႈလႆႈလူင်းပိုၼ်ႉတီႈၵူတ်ႇထတ်း ၸွမ်းၵၢတ်ႇ ၸွမ်းသႅင်ႇ ၸွမ်းလၢၼ်ႉၼေႃႈ ၵေႃႈတေပဵၼ်ယူႇသၢမ်တီႈၼႆၶႃႈၼႃႇ။ ၼႂ်းသၢမ်တီႈၼၼ်ႉၵေႃႈ ပဵၼ်ၵၢတ်ႇၶဝ်ႁွင်ႉဝႃႈ ตลาดสดย่านลาดกระบัง ၼေႃႈ ၵၢတ်ႇတီႈလၢတ်ႈၵပၢင်းၶႃႈ။ ႁႅဝ်ၵေႃႈ ဢၼ်သႅင်ႇမူၼ်ႈသိူဝ်းၼေႃႈ တီႈသႅင်ႇမူၼ်ႈသိူဝ်းၼၼ်ႉ ၸဝ်ႈၼႃႈတီႈၶဝ် ႁူပ်ႉထူပ်းႁၼ်ႁႅင်းၵၢၼ် တင်းသဵင်ႈတင်းမူတ်း 15 ၵေႃႉၶႃႈ။ ၼႂ်းၼၼ်ႉ တေပဵၼ်ႁႅင်းၵၢၼ် ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇ ပႅတ်ႇၵေႃႉၶႃႈ။ ဢမ်ႇမီးဝႂ်ၶႂၢင်ႉႁေ ႁဵတ်းၵၢၼ်သမ်ႉ သၢမ်ၵေႃႉ ႁဵတ်းၼႆဢေႃႈ။ ယဝ်ႉၵေႃႈ ယူႇဝႆႉတီႈၼႂ်းမိူင်းထႆးသေ ဝတ်းဝႂ်ဢႃႇယုမၼ်းမူတ်းယဝ်ႉၼၼ်ႉ သမ်ႉသွင်ၵေႃႉၶႃႈ။ မၢင်ၸိူဝ်းသမ်ႉမီးဝတ်းဝႂ်ယူႇ မိူၼ်ၸိူင်ႉၼင်ႇဝႃႈ ဢမ်ႇလႆႈၶၢႆႉတီႈႁဵတ်းၵၢၼ်ဝႃႈ ၼၢႆးၸၢင်ႈဝႃႈ ၸိူဝ်းၼႆႉသမ်ႉ ၼိုင်ႈၵေႃႉ။ ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ႁေ ယဝ်ႉၵေႃႈ ဢမ်ႇမီးဝတ်းဝႂ်ႁေ ႁဵတ်းၵၢၼ်သမ်ႉမီးၼိုင်ႈၵေႃႉ ႁဵတ်းၼႆဢေႃႈ။ လိူဝ်ႁေၼၼ်ႉၼႆ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈဢဝ်ပႃး ယင်းႁူပ်ႉထူပ်းပႃး ပေႃႈလဵင်ႉၼၢႆးၸၢင်ႈ 10 ၵေႃႉ ႁဵတ်းၼႆၼႃႇ။ ၸဝ်ႈၼႃႈတီႈၶဝ်ၼႆႉၵေႃႈ ပၼ်တၢင်းၽိတ်းဝႃႈ မိူၼ်ၼင်ႇဝႃႈ ၸၢင်ႈၵူၼ်းဢမ်ႇမီးဝတ်းဝႂ် ဝတ်းဝႂ်ဢမ်ႇတဵမ်ထူၼ်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၼေႃႈ။ ယဝ်ႉၵေႃႈ လႆႈဢဝ်တူဝ်ၸိူဝ်းၶဝ်တင်းမူတ်း သူင်ႇၵႂႃႇတီႈႁူင်းပလိၵ်ႈလုမ်းၵလၢဝ်ႉ ဝႃႈ တီႈမိူင်းၵွၵ်ႇ ၵုင်းထဵပ်ႈၼၼ်ႉၶႃႈၼႃႇၼေႃႈ ပိူဝ်ႈတႃႇတေပၼ်တူဝ်တပ်ႉၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်း မီးၼၼ်ႉဝႃႈၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ ၸွမ်းၼင်ႇတီႈမီးပိူင် ပလွတ်ႇသီႇ ၶူင်းၵၢၼ်ဝႆႉၼၼ်ႉႁေ တေသိုပ်ႇၶဵင်ႈၶႅင်ၵူတ်ႇထတ်း ႁႅင်းၵၢၼ်ယၢၼ်မိူင်းဝႃႈ ၵူၼ်းၼွၵ်ႈမိူင်းဝႃႈ ၸိူဝ်းၼႆႉၵႂႃႇ ၼင်ႇႁိုဝ်ႁႅင်းၵၢၼ်တေယူႇၸွမ်းၼင်ႇပၵ်းပိူင်မၢႆမီႈလႄႈ ယူႇၸွမ်းၼင်ႇဢၼ်သုၼ်ႇလႆႈတူဝ်ၸဝ်ႈၵဝ်ႇမီး ႁဵတ်းၵၢၼ်ၸွမ်းၼင်ႇဢၼ်တီႈတူဝ်ၸဝ်ႈၵဝ်ႇမီးသုၼ်ႇလႆႈၸိူဝ်းၼၼ်ႉၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ယင်းပၼ်ၾၢင်ႉထႅင်ႈၼၼ်ႉၶႃႈၼႃႇၼေႃႈ။ သင်ဝႃႈ ႁႅင်းၵၢၼ်ယၢၼ်မိူင်းၵေႃႉလႂ် တီႈဢၼ်ႁဵတ်းၵၢၼ်ႁေ သမ်ႉဢမ်ႇမီးဝႂ်ၶႂၢင်ႉၶႃႈ ပွင်ႇဝႃႈ ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်သေႁဵတ်းၵၢၼ် ဢမ်ႇၼၼ်ၵေႃႈ ႁဵတ်းၵၢၼ်တီႈဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇၼၼ်ႉ ပေႃးဝႃႈၼႆၸိုင် တေၸၢင်ႈၺႃး တၢမ်ႇမႂ်ငိုၼ်း 5000 တေႃႇထိုင် 50,000 ဝၢတ်ႇ လႄႈ သူင်ႇပွၵ်ႈႁိူၼ်းၼႆၶႃႈ။ ၼႂ်းၶၢဝ်းတၢင်း 2 ပီၼၼ်ႉ တေဢမ်ႇမီးသုၼ်ႇတၢင်ႇယိုၼ်ႈယွၼ်းႁဵတ်းဝႂ်ႁဵတ်းၵၢၼ်ၶိုၼ်းႁဵတ်းၼႆဢေႃႈ။ တွၼ်ႈတႃႇပေႃႈလဵင်ႉၼၢႆးၸၢင်ႈၵေႃႈမိူၼ်ၵၼ်ၶႃႈ။ သင်ၸိူဝ်ႉၼင်ႇဝႃႈ ၸၢင်ႈၵူၼ်းဢမ်ႇမီးဝတ်းဝႂ် ဝတ်းဝႆႉဢမ်ႇတဵမ်ထူၼ်ႈၼႃႇ ထၢမ်ၼႆ တေၸၢင်ႈၺႃးတၢမ်ႇ 10,000 ထိုင် 100,000 ဝၢတ်ႇ တေႃႇၵူၼ်းႁဵတ်းၵၢၼ်ၼိုင်ႈၵေႃႉၶႃႈ။ သင်ဝႃႈႁဵတ်းၽိတ်းယဝ်ႉႁဵတ်းၽိတ်းထႅင်ႈၼႆၵေႃႈ တေၸၢင်ႈၺႃးၶွၵ်ႈဢမ်ႇပူၼ်ႉ 1 ပီ ယဝ်ႉၵေႃႈ မႂ်ငိုၼ်း 50,000 တေႃႇထိုင် 200,000 ဝၢတ်ႇ တေႃႇႁႅင်းၵၢၼ်ၼိုင်ႈၵေႃႉလႄႈ ႁႄႉႁၢမ်ႈတေဢမ်ႇလႆႈၸၢင်ႈႁႅင်းၵၢၼ် ယၢၼ်မိူင်းတႃႇၶၢဝ်းတၢင်း 3 ပီၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသွတ်ႇဢွၵ်ႇဝႆႉၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ တူၼ်ႈတၢၼ်ၼႆၶႃႈ။ တူၼ်ႈတၢၼ်ၼႆႉ မီးၵူၼ်းတူၵ်းလူင်းမႃးသၢမ်ၵေႃႉယဝ်ႉ လူႉသဵင်ႈသၢႆၸႂ်ၵႂႃႇႁေၼႆၶႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 5 ပီ 2025 ၵေႃႈ မိူဝ်ႈဝႃးၼႆႉၵူၺ်း ၸဝ်ႈၼႃႈတီႈပလိၵ်ႈ ႁူင်းပလိၵ်ႈ ပရႃႇၸၼ်ႇၶၢမ်ႇ ပရႃႇၸၼ်ႇတၶၢမ်ႇ ၸႄႈတွၼ်ႈပရႃႇၸိၼ်ႇပူႇရီႇၶႃႈ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းတူၵ်းတူၼ်ႈတၢၼ် ထိုင်တီႈပေႃးလူႉသဵင်ႈသၢႆၸႂ် ပိူင်ပဵၼ်ၼၼ်ႉ ပဵၼ်ၵႂႃႇတီႈ မူႇ 11 ဢိူင်ႇၽူဝ်းငၢမ်း ၸႄႈဝဵင်းပရႃႇၸၼ်ႇတၶၢမ်ႇ ႁႄႉၼႆၼေႃႈ။ ၵေႃႈလႆႈၵပ်းသိုပ်ႇတင်းၾၢႆႇမေႃယႃၶဝ် လၢႆပႃးလၢႆၾၢႆႇ ယဝ်ႉၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်း ႁႄႉၼႆၶႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၶႃႈ ၵေႃႈလႆႈၵႂႃႇႁူပ်ႉထူပ်းႁၼ် တူၼ်ႈတၢၼ်ဢၼ်ၼႆႉၼႆႉၶႃႈၼႃႇ တၢင်းသုင်မၼ်းၵေႃႈ 15 မဵတ်ႉ ၸိူဝ်းၼႆႉၶႃႈ။ ၵေႃႈလႆႈႁူပ်ႉထူပ်းႁၼ်ၶၢပ်ႈတူဝ်ၽူႈၸၢႆး ဢႃႇယုလႆႈ 74 ပီ ၵူတ်ႇထတ်းတူၺ်းၸွမ်းတူဝ်ၸွမ်းၶိင်းၼႆႉၵေႃႈ ဢမ်ႇမီးႁွႆးထုၵ်ႇၺႃးႁဵတ်းႁၢႆႉဢီႈသင် သင်ၸိူင်ႉႁိုဝ်ႁဵတ်းၼႆၶႃႈဢေႃႈ။ ၵေႃႉပဵၼ်မေးၼၢင်း ဢႃႇယုလႆႈ 72 ပီ လၢတ်ႈၼႄဝႃႈ မိူဝ်ႈတႄႇမၼ်းမိူဝ်ႈပႆႇပဵၼ်ၼၼ်ႉၶႃႈၼေႃႈ ၵေႃႉပဵၼ်ၽူဝ်ၼႆႉၵေႃႈ တေႁေႃႈၵႃးၵႂႃႇသူင်ႇ ၵေႃႉပဵၼ်မေးၶၢႆတၢၼ် ၶၢႆလုၵ်ႈတၢၼ်ၼႆႉၶႃႈၼႃႇ ယဝ်ႉၵေႃႈ မၢၵ်ႇမူင်ႈတီႈၵၢတ်ႇ ဢၼ်မီးဝႆႉယူႇတီႈပၸၼ်တၶၢမ်ႇႁႄႉၼႆၶႃႈ။ ဝၢႆးလင်ႁႄၶၢႆၶူဝ်းၶွင်ယဝ်ႉယႃယဝ်ႉၼႆၵေႃႈ တေပွၵ်ႈႁိူၼ်းယဝ်ႉၼၼ်ႉၼႃႇၼႆ။ ၵူႈပွၵ်ႈတႄႉၵေႃႈ ပေႃးဝႃႈထိုင်ၶၢဝ်းပွၵ်ႈၼႆ ၽူဝ်ၵေႃႈတေမႃးပႂ်ႉႁပ်ႉမိူဝ်းႁိူၼ်းႁႄႉၼႆၼေႃႈ။ ၵူၺ်းၵႃႈဝႃႈ ပွၵ်ႈၼႆႉႁဵတ်းသင်ဢမ်ႇႁပ်ႉၵေႃႈဢမ်ႇမႃးႁပ်ႉ ၵမ်းၼႆႉသိုပ်ႇၾူၼ်းႁႃၵေႃႈ သမ်ႉဢမ်ႇႁပ်ႉလႄႈၼႆ ၵေႃႉပဵၼ်မေးၼႆႉၵေႃႈ လႆႈသိုပ်ႇၾူၼ်းႁႃလုၵ်ႈႁႄႉၵေႃႈ မႃးႁပ်ႉတႅၼ်းတၢင် ၸိူင်ႉၼႆ။ ၽိူဝ်ႇဝႃႈမႃးထိုင်ႁိူၼ်းၵေႃႈ ႁဵတ်းသင်လႄႈဢမ်ႇႁၼ် ပေႃႈထဝ်ႈၼႆႉလႃႇၼႆႁဵတ်းၼႆၼေႃႈ ၵေႃႈၸွမ်းႁႃ ၽိူဝ်ႇဝႃႈႁႃၵႂႃႇႁႃမႃးၼႆၵေႃႈ သမ်ႉၵႂႃႇႁူပ်ႉထူပ်းႁၼ် မီးဝႆႉယူႇတီႈတႂ်ႈတူၼ်ႈတၢၼ်ၼၼ်ႉ ႁဵတ်းၸိူင်ႉၼႆၼေႃႈ။ ၵေႃႈ ဢူၵ်းတူၵ်းၸႂ်ၶႃႈၼေႃႈ။ ၶဝ်ၼႆႉၵေႃႈ ႁိပ်ႈၼႄသိုပ်ႇၾူၼ်းလၢတ်ႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ႁဵတ်းၸိူင်ႉၼႆၶႃႈၼႃႇ။ ဢၼ်တၢၼ်ဢၼ်ၼႆႉၼႆႉၶႃႈ မိူဝ်ႈ 30 ပီတီႈပူၼ်ႉမႃးၼၼ်ႉၵေႃႈ ပေႃႈၶွင်ပေႃႈထဝ်ႈၼႆႉၶႃႈ ၵေႃႈတူၵ်းတၢၼ် တူၵ်းတူၼ်ႈတၢၼ်ၼၼ်ႉမိူၼ်ၵၼ် လူႉသဵင်ႈသၢႆၸႂ်ၼႆၶႃႈ။ ႁႅဝ်လႄႈ မိူဝ်ႈ 2 ပီတီႈပူၼ်ႉမႃးၼၼ်ႉၵေႃႈ ဢၼ်ပဵၼ်လုၵ်ႈပီႈလုၵ်ႈၼွင်ႉၵၼ်ၼၼ်ႉၼႃႇ ပဵၼ်လုၵ်ႈပီႈလုၵ်ႈၼွင်ႉၵၼ်တင်းၵူၼ်းဢၼ်သဵင်ႈၵႂႃႇၼၼ်ႉၶႃႈ ၵေႃႈတူၵ်းလူင်းတူၼ်ႈတၢၼ်တီႈၼၼ်ႈမိူၼ်ၵၼ်ၶႃႈ။ ၵူၼ်းၼႂ်းၼႃႈႁေႃတေႃႇႁိူၼ်းတႄႉၵေႃႈ ပဵၼ်ဢၼ်ၶေႃးၶူမ်မွင်ၸႂ် ၵဵဝ်ႇၵပ်းလွင်ႈပိူင်ပဵၼ်ပွၵ်ႈၼႆႉ တႄႉတႄႉဝႃႈၼႆၶႃႈဢေႃႈ။ ၼႃႈႁေႃတေႃႇႁိူၼ်းၶဝ်ၼၼ်ႉတႄႉၵေႃႈ ႁဵတ်းၵဵဝ်ႇၵပ်းလွင်ႈ ဢၼ်တၢၼ် ၶၢႆတၢၼ် ၶၢႆလုၵ်ႈတၢၼ် ဝႃႈသင်ဝႃႈၸိူင်ႉၼႆၶႃႈ။ ႁႃလဵင်ႉၼႃႈႁေႃတေႃႇႁိူၼ်း သူင်ႇလုၵ်ႈသူင်ႇလၢင်း ၶိုၼ်ႈႁဵၼ်းႁႂ်ႈၼႆၶႃႈၼေႃႈ။ ထိုင်တီႈ ပေႃးယဝ်ႉၸၼ်ႉသုင်ၸၼ်ႉၸွမ် ဝႃႈႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ တေဢဝ်ၶၢပ်ႈတူဝ်ၼႆႉ မွပ်ႈဢၢပ်ႈပၼ်ပီႈၼွင်ႉၼေႃႈ ႁႅၼ်းလူတၢၼ်းပၼ်ၵႂႃႇ ၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ ပေႉလီဢၢမ်းလႃႇၼႆၼႆၼေႃႈ။ ဢေႃႈၶႃႈ လွင်ႈယုမ်ႇယမ်ၵၼ်ၼေႃႈ မၢင်ၵေႃႉၼႆႉ ပေႃးဝႃႈမၼ်းမီးႁုင်ၼႆ ပေႃးဝႃႈၶၢဝ်းယၢမ်းပူၼ်ႉၵႂႃႇၼႆ မၼ်းၵေႃႈတေဢဝ်ၵူၼ်းမႃးတႅၼ်းဝႃႈသင်ဝႃႈႁႂ်ႈၼႆၼႃႇ။ လွင်ႈၼႆႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။